မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 12 လိူၼ်ထူၼ်ႈ 5 ပီ 2026 ၼႆၶႃႈလႄႈ ၶႃႈလႆႈယိပ်းဢဝ်တင်းသွင်ႁူဝ်ၶေႃႈၶၢဝ်ႇ ၼႂ်းမိူင်းၼွၵ်ႈမိူင်းသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸွမ်ၸိုင်ႈရတ်ႉသျႃး လၢတ်ႈဝႃႈ ပၢင်တိုၵ်းတင်းယူႇၶရဵၼ်း ၸမ်တေယဝ်ႉတူဝ်ႈယဝ်ႉ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းၵူဝ်းၵၢင်ႉ MNDAA တဵၵ်းၸႂ်ႉႁႂ်ႈႁူဝ်ၼႃႈဝၢၼ်ႈ မႃးၶၢၼ်းႁႂ်ႈၵူၼ်းၼႂ်းဝၢၼ်ႈၼႂ်းဢိူင်ႇ ႁူဝ်ၽႅတ်ႈ ၸႄႈဝဵင်းၵူတ်ႉၶၢႆ ၶဝ်ႈႁႃၵၢၼ်သိုၵ်း ၼိုင်ႈဝၢၼ်ႈ 10 ၵေႃႉ ဝႃႈၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ၶၢဝ်ႇၼွၵ်ႈမိူင်း တႅမ်ႈတၢင်ႇဝႆႉဝႃႈ ၸွမ်ၸိုင်ႈရတ်ႉသျႃး လၢတ်ႈဝႃႈ ပၢင်တိုၵ်းတင်းယူႇၶရဵၼ်း ၸမ်တေယဝ်ႉတူဝ်ႈယဝ်ႉ ၼႆၸွမ်းၵၼ်ၶႃႈ။ ၸွမ်ၸိုင်ႈမိူင်းရတ်ႉသျႃး ပူႇတိၼ်ႇ လၢတ်ႈဝႃႈ ပၼ်ႁႃပၢင်တိုၵ်းသိုၵ်းသိူဝ် ၵႄႈၵၢင်ရတ်ႉသျႃးတင်းယူႇၶရဵၼ်း ၸမ်တေယဝ်ႉတူဝ်ႈယဝ်ႉ ဝႃႈၼႆ။ ၸွမ်ၸိုင်ႈရတ်ႉသျႃး လၢတ်ႈၵႂႃႇ မိူဝ်ႈၽွင်းႁူပ်ႉထူပ်းၵၼ်တင်း ၸုမ်းသိုဝ်ႇၶၢဝ်ႇ ၼႂ်းဝၼ်းထီႉ 9 လိူၼ်မေႇ ဝၼ်းဢွင်ႇပေႉသိုၵ်းၼၼ်ႉၼႆယဝ်ႉ။ မိူဝ်ႈသိုၵ်းလုမ်ႈၾႃႉပွၵ်ႈၵမ်းသွင်ၼၼ်ႉ သူဝ်ႇဝီႇယႅတ်ႉယူႇၼီႇယၼ်ႇ တိုၵ်းပေႉသိုၵ်းၼႃႇသီႇ ၵျႃႇမၼီႇသေ ၸတ်းႁဵတ်းဝၼ်းဢွင်ႇပေႉသိုၵ်းမႃး ပိူဝ်ႈတႃႇယုၵ်ႉယွင်ႈဢဝ်ၵုင်ႇမုၼ် ၵူၼ်းမိူင်းသူဝ်ႇဝီႇယႅတ်ႉ ၸိူဝ်းလႆႈလူႉတၢႆၵႂႃႇ 27 လၢၼ်ႉၵေႃႉၼၼ်ႉၼႆၶႃႈဢေႃႈ။ ရတ်ႉသျႃးၼႆႉ ပူၼ်ႉပႅၼ်ၶဝ်ႈတိုၵ်းမိူင်းယူႇၶရဵၼ်းမႃး ၸဵမ်မိူဝ်ႈႁူဝ်ပီ 2022။ ပၢင်တိုၵ်းၼႆႉ ႁဵတ်းႁႂ်ႈၵူၼ်းတင်းၼမ် ဢွၼ်ၵၼ်ဝႆႉၸႂ် ၵူဝ်ပဵၼ်ပၢင်တိုၵ်းၼိဝ်းၶလီးယႃး မိူၼ်ၼင်ႇပီ 1962 ၼၼ်ႉယူႇ။ ၶၢဝ်ႇရၢႆႇတိူဝ်ႇ လႆႈႁၢႆးငၢၼ်းဝႆႉဝႃႈ တႃႇရတ်ႉသျႃးတေတိုၵ်းပေႉယူႇၶရဵၼ်းၼၼ်ႉ ဢမ်ႇငၢႆႈဝႃႈၼႆ။ ယၢမ်းလဵဝ် ပၢင်တိုၵ်းရတ်ႉသျႃးယူႇၶရဵၼ်းၼႆႉ ႁိုင်မႃးၶၢဝ်းတၢင်း 4 ပီပၢႆယဝ်ႉ။ ဝၢႆးလင်သိုၵ်းလုမ်ႈၾႃႉပွၵ်ႈၵမ်းသွင်ၼႆႉ ပဵၼ်ပၢင်တိုၵ်းဢၼ်မီးၵူၼ်းလူႉတၢႆၼမ်လိူဝ်ပိူၼ်ႈ တီႈၵုၼ်ယူးရူပ်ႉ ဝႃႈၼႆၶႃႈ။ ပၢင်တိုၵ်းရတ်ႉသျႃးယူႇၶရဵၼ်းၼႆႉ မီးၵူၼ်းလူႉတၢႆၼပ်ႉႁူဝ်သႅၼ်ၵေႃႉ။ ၼႂ်းမိူင်းယူႇၶရဵၼ်းၵေႃႈ မီးလွင်ႈတုမ်ႉတိူဝ်ႉလူႉၵွႆၵႂႃႇတင်းၼမ်။ မိူၼ်ၼႆၼင်ႇၵဝ်ႇ ရတ်ႉသျႃးၵေႃႈ လႆႈသဵင်ႈငိုၼ်းၵႃႈၸႂ်ႉၸၢႆႇ ၽၢႆႇၵၢၼ်သိုၵ်း ဢမ်ႇယွမ်း 3 ထရီႇလီႇယၼ်ႇတေႃႇလႃႇ။ လိူဝ်သေၼၼ်ႉၵေႃႈ လွင်ႈၵပ်းသိုပ်ႇၵႄႈၵၢင် ရတ်ႉသျႃးတင်းယူးရူပ်ႉၵေႃႈ မီးလွင်ႈၶဵင်ႇၶႅင်မႃးၼႆၶႃႈဢေႃႈ။ တီႈၼႂ်းပၢင်သပ်းၸႅင်ႈၶၢဝ်ႇၼၼ်ႉ ၸွမ်ၸိုင်ႈမိူင်းရတ်ႉသျႃး လၢတ်ႈၵႂႃႇပႃးဝႃႈ ၸမ်တေလႆႈၶေႃႈတူၵ်းလူင်း လွင်ႈၼမ်ႉမၼ်းမဵၼ် လႄႈ ႁႅင်းထၢတ်ႈသၽႃႇဝ ၸွမ်းၵၼ်တင်းမိူင်းၶႄႇယဝ်ႉ။ ပေႃးထိုင်မႃးၼႂ်းႁၢင်လိူၼ်မေႇၼႆႉ ၸွမ်ၸိုင်ႈမိူင်းရတ်ႉသျႃး ပူႇတိၼ်ႇ တေဢွၵ်ႇၶၢဝ်းတၢင်းၵႂႃႇတီႈမိူင်းၶႄႇၼႆၶႃႈဢေႃႈ။ မိူဝ်ႈရတ်ႉသျႃးတေၸႃႉၶဝ်ႈတိုၵ်းယူႇၶရဵၼ်းလႄႈ ၶဝ်ဝူၼ်ႉဝႃႈ တေတိုၵ်းဢဝ်ၶၢဝ်းတၢင်းလၢႆၸူဝ်ႈမူင်းၵူၺ်းၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇပဵၼ်မႃးၼင်ႇၶဝ်ဢၢၼ်းဝႆႉၶႃႈ။ ပၢင်တိုၵ်းၵေႃႈ လႆႈယိုတ်ႈယၢဝ်းမႃး ၶၢဝ်းတၢင်း 4 ပီပၢႆယဝ်ႉၶႃႈၼေႃႈ။ သိုပ်ႇသေၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ၸုမ်းသိုၵ်းၵူဝ်းၵၢင်ႉ MNDAA တဵၵ်းၸႂ်ႉႁူဝ်ၼႃႈဝၢၼ်ႈ မႃးၶၢၼ်းႁႂ်ႈၵူၼ်းၼႂ်းဝၢၼ်ႈၼႂ်းဢိူင်ႇ ႁူဝ်ၽႅတ်ႈ ၸႄႈဝဵင်းၵူတ်ႉၶၢႆ ၶဝ်ႈႁႃၵၢၼ်သိုၵ်း ၼိုင်ႈဝၢၼ်ႈလႂ် 10 ၵေႃႉၼႆ ၸွမ်းၵၼ်ၶႃႈ။ တီႈၼႂ်းၸႄႈဝဵင်းၵူတ်ႉၶၢႆ မိူင်းတႆးပွတ်းႁွင်ႇၼၼ်ႉ တပ်ႉသိုၵ်းၵူဝ်းၵၢင်ႉ တဵၵ်းၸႂ်ႉႁႂ်ႈႁူဝ်ၼႃႈဝၢၼ်ႈၼႂ်းဢိူင်ႇႁူဝ်ၽႅတ်ႈ ႁႂ်ႈပၼ်ၵူၼ်းဝၢၼ်ႈ ၼိုင်ႈဝၢၼ်ႈ 10 ၵေႃႉ ၶဝ်ႈႁၢပ်ႇၵၢၼ်သိုၵ်းၼႆ ၵူၼ်းၸၢႆးၼႂ်းဢိူင်ႇ တႅၵ်ႉၵၼၢႆး ၵေႃႉဢၼ်ႁူႉလွင်ႈတၢင်းမၼ်း လၢတ်ႈၼႄၼင်ႇၼႆ။ တႄႇမိူဝ်ႈၼႂ်းဝၼ်းထီႉ 5 လိူၼ်မေႇမႃးၼၼ်ႉ တပ်ႉ MNDAA ပၼ်ၶၢဝ်းယၢမ်းဝႆႉ တေႃႇထိုင်လိူၼ်မေႇၼႆႉသဵင်ႈသေ ၸႂ်ႉႁူဝ်ၼႃႈဝၢၼ်ႈၶဝ် ႁႂ်ႈႁႃပၼ်ၵူၼ်းဝၢၼ်ႈ မၢၼ်ႈပုင်ႇ လႄႈ ဝၢၼ်ႈႁူဝ်ပၢင် ၼႂ်းဢိူင်ႇႁူဝ်ၽႅတ်ႈ ၼိုင်ႈဝၢၼ်ႈ 10 ၵေႃႉ ၶဝ်ႈႁၢပ်ႇထၢမ်းၵၢၼ်သိုၵ်းယူႇယဝ်ႉ။ ၵူၼ်းဝၢၼ်ႈၼႂ်းဢိူင်ႇ တႅၵ်ႉၵၼၢႆး ၵေႃႉၼိုင်ႈ လၢတ်ႈဝႃႈ ၶဝ်တႄႉ ပႆႇလႆႈလွၵ်ႇငိုတ်ႈဝႃႈ ဢမ်ႇၵႂႃႇဢမ်ႇလႆႈၼႆ ၵူၺ်းၵႃႈ ၶဝ်လၢတ်ႈဝႆႉဝႃႈ တေႃႇထိုင်သဵင်ႈလိူၼ်ၼႆႉ ၼိုင်ႈဝၢၼ်ႈ တေလႆႈႁႃပၼ်ၵူၼ်း 10 ၵေႃႉၼႆဢေႃႈ။ ၼႂ်းဝၢၼ်ႈၸိူဝ်းၼၼ်ႉ မီးၵူၼ်းလၢႆၸၢဝ်းၶိူဝ်း ယူႇသဝ်းၸွမ်းၵၼ် မိူၼ်ၼင်ႇ တႆး ပလွင် ၶၢင် လႄႈ ၶႄႇ ၸိူဝ်းၼႆႉ။ ယွၼ်ႉလူၺ်ႈၸုမ်းယိပ်းၵွင်ႈၵၢင်ႇၵူႈၸုမ်း ၸႂ်ႉၶဝ်ႈႁၢပ်ႇထၢမ်းၵၢၼ်သိုၵ်းလႄႈ ၵူၼ်းမိူင်းလႆႈတုၵ်ႉၶ ယၢပ်ႇၵိၼ်းၸႂ်ဝႆႉတႄႉတႄႉၼႆ ၵူၼ်းၸၢႆးၵေႃႉၼၼ်ႉ လၢတ်ႈထႅင်ႈၼင်ႇၼႆ။ မိူဝ်ႈၼႂ်းဝၼ်းထီႉ 6 လိူၼ်ဢေႇပရႄႇ ပူၼ်ႉမႃးၼၼ်ႉၵေႃႈ သိုၵ်းၵူဝ်းၵၢင်ႉ တဵၵ်းၸႂ်ႉႁႂ်ႈၵူၼ်းဝၢၼ်ႈႁူဝ်ၼႃး ၸႄႈဝဵင်းၵူတ်ႉၶၢႆ ၶဝ်ႈႁၢပ်ႇၵၢၼ်သိုၵ်း ပေႃးဢမ်ႇၵႂႃႇၼႆ ၶဝ်လွၵ်ႇငိုတ်ႈဝႃႈ တေလိုပ်ႈၵူၼ်းတင်းမူႇႁေႃႁိူၼ်း ဢွၵ်ႇဝၢၼ်ႈၼႆယဝ်ႉ။ လိူဝ်သေၼၼ်ႉ ဝၢႆးလင် သိုၵ်းၵူဝ်းၵၢင်ႉ MNDAA ၵုမ်းၵမ်လႆႈၸဵတ်းဝဵင်းၵူတ်ႉၶၢႆယဝ်ႉ ၶဝ်ႁွင်ႉၵူၼ်းဝၢၼ်ႈ ၵူႈဝၢၼ်ႈ ၶဝ်ႈႁၢပ်ႇၵၢၼ်သိုၵ်းလႄႈ ယင်းယႃႉလူႉပႃး ပၢႆႉၸိုဝ်ႈဝၢၼ်ႈ ၵူၼ်းတဢၢင်း ပလွင် ၸိူဝ်းၼႆႉထႅင်ႈ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼင်ႇၼႆ။ တေလႆႈဝႃႈ သိုၵ်းၵူဝ်းၵၢင်ႉၼႆႉၵေႃႈ မၼ်းၵဵပ်းသိုၵ်း ႁွမ်ႁႅင်းသိုၵ်း ႁၢဝ်ႈႁႅင်းတႄႉၶႃႈၼေႃႈ မိူဝ်ႈလဵဝ်ၼႆႉ။ ၶၢဝ်းတၢင်းပိူၼ်ႈႁဵတ်းၵၢၼ်ၼၼ်ႉ ပိူၼ်ႈဢမ်ႇၸႂ်ႈယူႇယဵၼ်ယဵၼ်ၶႃႈၼေႃႈ။ လိုၼ်းသုတ်းမႃး ၶွပ်ႈၸႂ်ၼမ်ထိုင် ပီႈၼွင်ႉၶဝ် ၸိူဝ်းဢၼ်ပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။